မႂ်ႇသုင် ပီႈၼွင်ႉၽူႈပၼ်ႁႅင်း ၸုမ်းၶၢဝ်ႇၽူႈတွႆႇႁွၵ်ႈၶႃႈတင်းသဵင်ႈ။ ၼႂ်းလိူၼ်ဢေႃးၵၢတ်ႉၼႆႉ ၵဝ်လီလၢႆးတႆးဝၢၼ်ႈႁၢတ်ႇႁိၼ် ၸတ်းပၢင်လူင်းလိုဝ်ႈ ပၢင်သွၼ်လိၵ်ႈတႆး ပွၵ်ႈၵမ်း 13 ၼႂ်းၶၢဝ်းၽူၼ် တီႈဝတ်ႉၵျွင်းမုၼ်ၸဝ်ႈ ၸႄႈဝဵင်းၼမ်ႉၶမ်း ၸိုင်ႈတႆးပွတ်းႁွင်ႇ။ ဢေႃႈၶႃႈ ၼင်ႇႁိုဝ် သႅၼ်းႁွၼ်မႂ်ႇတႆးႁဝ်းၶႃႈၼေႃႈ ၸၢၼ်းၶိူဝ်းၶႃႈ တေဢမ်ႇလူင်ဢမ်ႇလိုမ်းလိၵ်ႈႁဝ်းၼၼ်ႉၶႃႈၼေႃႈ။ ယၢမ်းလဵဝ်ၵေႃႈ ႁဝ်းဝႃႈ ၵဵဝ်ႇၵပ်းလူၺ်ႈတီႈၼႂ်းၾူၼ်းၼႃႇသင် ယဝ်ႉၵေႃႈ ၼင်ႇႁိုဝ် ၸၢဝ်းၶိူဝ်းတႆးႁဝ်းၶႃႈ ပေႃးတေ ဢူႈမုၼ်သရေႇၼႃႈတႃတႆး ပေႃးတေယိင်ႈယႂ်ႇတူဝ်ႈၼုမ်ႇၾႃႉၼၼ်ႉၶႃႈ ဝူၼ်ႉႁၼ်ၼင်ႇၼႆသေလႄႈ ဢွၼ်ႁူဝ်ပိုတ်ႇၽုၺ်ႇမႃးၶႃႈဢေႃႈ။ ဢၼ်တႄႇပိုတ်ႇသွၼ်လိၵ်ႈတႆးတႄႉ တႄႇမိူဝ်ႈဝၼ်းထီႉ 28 ဝၼ်းလိူၼ်ၸုၼ်ႇ ပီ 2019 တေႃႇထိုင်ဝၼ်းထီႉ 2 ဝၼ်းလိူၼ်ဢေႃးၵၢတ်ႉ ပီ 2019 ၶၢဝ်းတၢင်းလိူၼ်ပၢႆ မီးၸၼ်ႉငဝ်ႈတေႃႇထိုင်ၸၼ်ႉႁႃႈ။ ပွၵ်ႈၼႆႉ ဢဝ်ၽႃႇသႃႇလိၵ်ႈတႆးပိူင်မႃးႁႃႈတူဝ် ဢိၵ်ႇတင်းပိုၼ်းတႆးၸိူဝ်းၼႆႉ ပုင်ႇသွၼ်ၵႂႃႇ မီးလုၵ်ႈႁဵၼ်း 102 ၵေႃႉ မေႃသွၼ်ၸဵတ်းၵေႃႉၼႆၶႃႈ။ ၵဵဝ်ႇလူၺ်ႈၵၢၼ်ထိင်းၶိူဝ်းတူဝ်ၵဝ်ႇလိၵ်ႈလၢႆးတႆးႁဝ်းၶႃႈၼႆႉ ယႃႇပေလူင်ပေလိုမ်းၶႃႈၼေႃႈ။ ႁဝ်းဝႃႈ တၢင်းပၵ်းပိူင်မိူင်းတႆးၵေႃႈ ပိူၼ်ႈသူင်ႇၸႂ်မႃးၶႃႈၼႃႇၼေႃႈ။ ႁဝ်းဝႃႈ ၵဵဝ်ႇလူၺ်ႈလိၵ်ႈတႆးႁဝ်းၼႆႉ သင်ဝႃႈ ႁဝ်းၶႃႈပိုၼ်ပွႆႇမၼ်းၼႆ ယူႇတီႈၶိူဝ်းမိူင်းလႂ်ၵေႃႈ လိၵ်ႈၽႂ်ႁိုင်ၵေႃႈ မိူင်းမၼ်းၶိုၼ်ႈၼႆၶႃႈၼႃႇၼေႃႈ။ လိၵ်ႈၼႆႉမၼ်းပဵၼ်ၵၢၵ်ႇသေႃးၵၢၼ် ဢဝ်ႁတ်းႁၢၼ်ၶိုၼ်ႈယႂ်ႇ မၼ်းပဵၼ်ၶူဝ်းတွၼ်ႈ ၶဝ်ဝႃႈ ၶွင်ပူၺ်ႉၶူဝ်းလီ တႃႇဢသၢၵ်ႈ မိူဝ်ႈဢႃႇယုႁဝ်းယႂ်ႇၼၼ်ႉ သင်ဝႃႈဢႃႇယုႁဝ်းယႂ်ႇမႃး ႁဝ်းတေႁူႉၵႃႈၶၼ်မၼ်း။ မၼ်းပဵၼ်ၶွင်ပူၺ်ႉၶူဝ်းလီ ၶူဝ်းၶိုၵ်ႉၶႅမ်ႉ တႃႇမိူဝ်ႈဢႃႇယုထဝ်ႈသေပိူၼ်ႈၼႆႉ မၼ်းပဵၼ်ၶွင်တူဝ်ၵဝ်ႇၶႃႈၼႃႇၼေႃႈ။ ႁဝ်းဝႃႈမၼ်းပဵၼ်ၶွင်တူဝ်ၵဝ်ႇႁေ တေလႆႈဝႃႈ ႁဝ်းၶႃႈတေသွၼ်ပီလဵဝ်ၼႆၵေႃႈ တေသွၼ်ပီလဵဝ် ၼႂ်း 1 ပီၼႆႉ သမ်ႉမီးလိူင်ႈလိူၼ်ၼိုင်ႈပၢႆၵူၺ်းၶႃႈၼႃႇၼေႃႈ။ ၸင်ႇဝႃႈႁဝ်း ပေႃးႁဝ်းသွၼ်ႁဵၼ်းၵႂႃႇပီလဵဝ်ၵူၺ်းတႄႉ တႃႇတေလူင်းလႅၼ်ႇၼႆႉ မၼ်းမီးတၢင်းမၼ်းၶႃႈ။ ၵွပ်ႈၼႆ ႁဝ်းၶႃႈၸင်ႇၶိုၼ်း ပီၼိုင်ႈယဝ်ႉပီၼိုင်ႈ ႁဝ်းၶႃႈဢမ်ႇပၼ်လူတ်းႁႃးမႄႈ သွၼ်မႃးၵူႈပီၵူႈပီ။ ယဝ်ႉၵေႃႈ ႁဝ်းဝႃႈ လုၵ်ႈႁဵၼ်းႁဝ်းၶႃႈၵေႃႈ ဢၼ်တိူဝ်းမေႃလိၵ်ႈတႆးမႃး မေႃႁၵ်ႉသဵင်ၶိူဝ်းၵဝ်ႇၵေႃႈ မၼ်းမီးမႃးတင်းၼမ်ၶႃႈ။ ၽွင်းၼႆႉ မၼ်းႁၼ်ၼမ်ၶႃႈ။ ပၢင်သွၼ်လိၵ်ႈလၢႆးတႆးၼႆႉ ယူႇတီႈၵေႃလိၵ်ႈလၢႆးတႆး ဝၢၼ်ႈႁၢတ်ႇႁိၼ် ဢွၼ်ႁူဝ်ၸတ်းႁဵတ်းမႃး ပဵၼ်ပွၵ်ႈၵမ်းထူၼ်ႈ 13။ ယိူင်းဢၢၼ်းမိူဝ်းၼႃႈၵေႃႈ ၼင်ႇႁိုဝ်လုၵ်ႈဢွၼ်ႇတႆး ပေႃးတေႁူႉလိၵ်ႈလၢႆးတႆးၼမ်ၶိုၼ်ႈမႃးလႄႈ ယင်းတေၶတ်းၸႂ်သိုပ်ႇၸတ်းႁဵတ်းပၢင်သွၼ်ၸိူင်ႉၼႆၵႂႃႇထႅင်ႈယူႇၼႆၶႃႈ။ မႂ်ႇသုင်ၶႃႈ။